မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၼႆႉၶႃႈၼေႃႈ။ ၶၢဝ်ႇၵေႃႈ တေလႆႈဝႃႈ မီးဢၼ်ၸႂ်ဢမ်ႇလီလၢႆလၢႆၼႆႉၶႃႈ။ ၵူၺ်းၵႃႈ ၸိူဝ်ႉႁိုဝ်ၵေႃႈလီ ၼင်ႇႁိုဝ်ႁဝ်းၶႃႈ တေလႆႈႁူႉၸွမ်း ၶေႃႈမုၼ်းၶၢဝ်ႇသၢၼ် ဢၼ်ပဵၼ်ယူႇၼႂ်းမိူင်းတႆးႁဝ်းၼႆႉ ႁဝ်းၶႃႈမႃးထွမ်ႇတူၺ်း။ သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈဝႆႉလွင်ႈ ၵူၼ်းၶၢႆၶမ်းမူႇၸေႊ ၺႃးၸူၼ်ဢဝ်ၵႃးၽႃႇသေ ႁိမ်ဢဝ်ငိုၼ်းၶမ်းၵႂႃႇ။ တီႈဝဵင်းမူႇၸေႊ လႅၼ်လိၼ်မိူင်းၶႄႇ မိူင်းတႆးပွတ်းႁွင်ႇၼၼ်ႉ မီးၸူၼ်သီႇၵေႃႉ ၶီႇၵႃးၽႃႇသႂ်ႇၵူၼ်းမိူင်း ယဝ်ႉၵေႃႈ ၸူၼ်ဢဝ်ငိုၼ်းၶမ်းၵႂႃႇပႅတ်ႈ။ ၵူၼ်းပိုၼ်ႉတီႈလၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈၼႆႉ ယၢမ်းႁူဝ်ၶမ်ႈ မွၵ်ႈ 4 မူင်း ဝႆႉၵေႃႉမၼ်းၸၢႆးၵွၼ်းလႅင်း လႄႈတင်းမႄႈၼၢင်းမၼ်း ဢၼ်ၽုၺ်ႇဝႆႉလၢၼ်ႉၶၢႆၶမ်း ၼႂ်းၵၢတ်ႇလူင်ဝဵင်းမူႇၸေႊ ႁပ်ႉဢိုတ်းလၢၼ်ႉသေၵေႃႈ ၶီႇလူတ်ႉၶိူင်ႈပွၵ်ႈမႃးႁိူၼ်း။ မိူဝ်ႈမႃးထိုင်ၸွမ်းတၢင်း တီႈႁိမ်းၵျွင်းၵၢင်ဝဵင်းမူႇၸေႊၼၼ်ႉ မီးၵႃးလမ်းၼိုင်ႈ ႁေႃႈမႃးၽၢႆႇၼႃႈသေ တင်ႈၸႂ်မႃးၽႃႇသႂ်ႇၶဝ်။ မိူဝ်ႈဢၼ်လူတ်ႉၶိူင်ႈၶဝ် လူမ်ႉလူင်းၵႂႃႇတီႈၽႃဢုတ်ႇၼၼ်ႉၵေႃႈ မီးၵူၼ်းသီႇၵေႃႉ ဢွၵ်ႇမႃးၼႂ်းၵႃးသေ ႁိမ်ဢဝ်ငိုၼ်းၶမ်းၶဝ်ၵႂႃႇ ပႃးၵႂႃႇ သုမ်းၵႂႃႇၵႃႈႁိုဝ်ၼႆတႄႉ ပႆႇလႆႈႁူႉႁူဝ်ယွႆႈမၼ်း ဝႃႈၼႆၶႃႈ။ ဝၢႆးၼၼ်ႉယဝ်ႉ ပိူၼ်ႈၸင်ႇၵႂႃႇႁၼ်ၶိုၼ်းၵႃး ဢၼ်ၶဝ်ၶီႇၸူၼ်ပႅတ်ႈပိူၼ်ႈၼၼ်ႉ ၵႂႃႇၵိုတ်းပႅတ်ႈဝႆႉတီႈၶၢင်ႈတၢင်း တီႈႁိမ်းႁူင်းၵၢၼ်ပၢႆးၸၢၵ်ႈ သမုသူင်ႇမူႇၸေႊ ၼႂ်းၵွင်ႈဝူင်းၸွၼ်ႇၶႃႈၼႃႇ CC ၶႅမ်ႇမရႃႇ လႆႈႁၼ်ပိူၼ်ႈဢဝ်လူတ်ႉၶိူင်ႈမႃးႁပ်ႉၶဝ်ၵႂႃႇ။ ၵႃးလမ်းၼၼ်ႉ ဢမ်ႇမီးလၢႆႇသိၼ်ႇ ၵႂႃႇၸူၼ်ဢဝ်ၵႃးၽႂ်မႃးတႄႉ ဢမ်ႇႁူႉယဝ်ႉ ဝႃႈၼႆၶႃႈ။ ၵူၼ်းမူႇၸေႊလၢတ်ႈဝႃႈ တီႈမူႇၸေႊၼႆႉ ယၢမ်းလဵဝ် ၽူႈလၵ်ႉၵူၼ်းၸူၼ်လိူင်ႇၼမ် ဢၼ်ဢဝ်ၵၼ်တၢႆမႃးၵေႃႈ ၵႆႉၵႆႉမီး။ ၵၢင်ဝၼ်းသေလႄႈၵေႃႈ ဢမ်ႇသၢင်ႈၵိၼ်ၽႂ် ဢမ်ႇၵူဝ်ၵိၼ်ၽႂ် ၸဝ်ႈၼႃႈတီႈၶဝ်ၵေႃႈ ဢမ်ႇသူႈတီႉယွပ်းပၼ်လႆႈၵူၼ်းႁၢႆႉ။ တီႈတႄႉမၼ်း ဝဵင်းမူႇၸေႊ ၸုမ်းယိပ်းၵွင်ႈၵၢင်ႇမီးၼမ် တပ်ႉသိုၵ်းမၢၼ်ႈ ပလိၵ်ႈႁၢၼ် ပျီႇတူႉၸိတ်ႉ သိုၵ်းတႆး SSPP သိုၵ်းၶၢင် KIA သိုၵ်းလွႆ TNLA သိုၵ်းၵူဝ်းၵၢင်ႉ MNDAA ယိပ်းၵွင်ႈၵၢင်ႇသေတႃႉၵေႃႈ ဢမ်ႇမီး ၵူၼ်းမိူင်းတႄႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈဢုၼ်ႇၸႂ် လႄႈ ၵူဝ်ႁႂ်ႈတႃႇသေႇ ဝႃႈၼႆၶႃႈ။ တပ်ႉၸုမ်းၵေႃႈ မီးၸေးၸေးၼၼ်ႉၶႃႈၼႃႇ။ ယိင်ႈတပ်ႉၸုမ်းမီးၸေးၸေး ၽူႈလၵ်ႉၵူၼ်းၸူၼ် ၼိုင်ႈၶႅၼ်းလိူင်ႇၼႆၶႃႈ ဝႃႈၼၼ်ၶႃႈ ပီႈၼွင်ႉၶႃႈ။ ဝၢႆးလင်မႃးၼႆႉၵေႃႈ ၵမ်ႈၼမ် ၵူႈၸႄႈဝဵင်း တေလႆႈႁၼ်ပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း တီႈၽႅၼ်ႇလိၼ်ဝႆ တီႈမိူင်းၽိလိပ်ႉပိၼ်း လူႉတၢႆၵႂႃႇယဝ်ႉ 19 ၵေႃႉ မၢတ်ႇၸဵပ်း 124 ၵေႃႉ။ ၶၢဝ်ႇၼႆႉပဵၼ်ၶၢဝ်ႇမိူဝ်ႈဝႃးႁူဝ်ၶမ်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႅပ်ႈတေမီးလွင်ႈလႅၵ်ႈလၢႆႈယူႇၼႆၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈမႃးထွမ်ႇတူၺ်းဝႆႉ ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၼႂ် ၽႅၼ်ႇလိၼ်ဝႆ ဢိင်သၼ်ႇၵႂႃႇတီႈ ၵုၼ်မိၼ်ႇတၼၢဝ်ႇ မိူင်းၽိလိပ်ႉပိၼ်း ပွတ်းၸၢၼ်းလႄႈ မီးလွင်ႈလူႉယႂ်ႇသုမ်းလူင် ၼမ်ႉတွၼ်းၵူၼ်းမိူင်း လႆႈလူႉတၢႆၵႂႃႇ 19 ၵေႃႉသေ ဢၼ်တိူဝ်ႉမၢတ်ႇၸဵပ်းၵေႃႈ မီးၵႂႃႇ 124 ၵေႃႉ။ ႁွင်ႈၵၢၼ်ၽႃႇပႂ်ႉတူၺ်းလွင်ႈၽႅၼ်ႇလိၼ်ဝႆၶဝ် ပိုၼ်ၽၢဝ်ႇဝႃႈ ႁႅင်းဢိင်သၼ်ႇ ဢၼ်မီး 7.8 ရိၵ်ႉတိူဝ်ႇၼၼ်ႉ ယၢၼ်ႇငဝ်ႈတီႈ လႅၼ်ၼမ်ႉပၢင်ႇလၢႆႇ ပူၼ်ႉၾင်ႇ ၽၢႆႇၸၢၼ်းမိူင်းၽိလိပ်ႉပိၼ်း တၢင်းလိုၵ်ႉတႂ်ႈလိၼ် မွၵ်ႈ 10 လၵ်း ၵွပ်ႈၼၼ် ႁိူၼ်းယေး ႁူင်းႁဵၼ်း လႄႈ ႁူင်းၵေႃႇၵၢႆႇၼိူဝ်ၵုၼ် မိၼ်ႇတၼၢဝ်ႇ မီးလွင်ႈလူႉသုမ်းၼမ်သေပၢႆ ဢမ်ႇၵႃး တေႃႇၼင်ႇမိူင်း ၸႄႇၼရႄႇသၼ်ႇတူဝ်ႇ ဢၼ်ၵႆယၢၼ်ၵၼ်တင်းငဝ်ႈငုၼ်းၽႅၼ်ႇလိၼ်ဝႆ မွၵ်ႈ 15 ၵီႇလူဝ်ႇၼၼ်ႉၵေႃႈ မီးလွင်ႈလူႉသုမ်းတင်းၼမ် ဝႃႈၼႆၶႃႈ။ ၼႂ်းဝီႇတီႇဢူဝ်ႇ ဢၼ်ၽႄႈၸွတ်ႇယူႇၼႂ်းသိုဝ်ႇတူင်ႇၵူင်းၼၼ်ႉ လႆႈႁၼ်ဝႃႈ ႁိူၼ်းလူႉလႅဝ်ၵူၼ်ႇပင်းလူင်းမႃး သိုဝ်ႈၼႃႈတၼ်းတႃ မိူၼ်ၼင်ႇတီႈႁူင်းႁဵၼ်း တပီႇ မေႇႁႃႇယႃႇႁေႇ ဢၼ်မီးတီႈဝဵင်းမႃႇလိတႃႇ လုၵ်ႈႁဵၼ်းၶဝ် တိုၵ်ႉၶဝ်ႈထႅဝ် ဢၢင်ႈႁွင်ႉၵႂၢမ်းတၢင်ႇၸွမ်ပဵဝ်မိူင်းယူႇ ၵိုင်ႉၵၢင်ႉၺႃးၽႅၼ်ႇလိၼ်ဝႆလႄႈ ဢွၼ်ၵၼ်လႅၼ်ႈဢွၵ်ႇမႃး။ ပေႃးလုၵ်ႈဢွၼ်ႇၶဝ်ဢွၵ်ႇမႃးမူတ်းၵေႃႈ လင်ၶႃးႁူင်းႁဵၼ်း ၶႂ်ႈဝႃႈၼႆ ၸွမ်ၵျွင်းၶဝ် ၸွမ်ႁိူၼ်းၶဝ်ၼၼ်ႉၼႃႇၼႃႇ ၵူၼ်ႇပင်းလူင်းမႃးၵမ်းလဵဝ် ဝႃႈၼႆၶႃႈ။ ၽႅၼ်ႇလိၼ်ဝႆလႄႈ ၾႆးၾႃႉၵေႃႈၵွႆ လႅင်းဢိၼ်ႇထိူဝ်ႇၼႅတ်ႉၵေႃႈၵွႆ ဢမ်ႇၸၢင်ႈၵပ်းသိုပ်ႇၵၼ်လႄႈ ၵၢၼ်ၸွႆႈထႅမ်ၵေႃႈ ဢမ်ႇထိုင်တီႈ။ တီႈႁူင်းယႃၼႆႉၵေႃႈ မီးၵူၼ်းပဵၼ်ၶဝ်ႈမႃးဢမ်ႇထၢၼ်ႇ ၽၢႆႇၸွႆႈထႅမ်ၶဝ် ၶတ်းၸႂ်ၶူၼ်ႉႁႃၵူၼ်းၸိူဝ်းဢၼ်ၶမ်ဝႆႉ တႂ်ႈၵွင်ဢုတ်ႇၵွင်ဢၼ်လူႉလႅဝ် ၸိူဝ်းၼႆႉ ဝႃႈၼႆၶႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈၼႃႇ။ ၼင်ႇၵႃႈမၼ်းၶိုတ်းတၼ်းလႆႈၸိူင်ႉႁိုဝ်ၵေႃႈ ႁဝ်းၶႃႈထွမ်ႇၵႂႃႇမွၵ်ႈၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈပဵၼ်မႃးထႅင်ႈဝၼ်းၼိုင်ႈယဝ်ႉလႄႈ ႁူဝ်ၼပ်ႉၽူႈလူႉတၢႆလႄႈ ၵူၼ်းမၢတ်ႇၸဵပ်း လႅပ်ႈတေတိူဝ်းၶိုၼ်ႈမႃးႁႅင်းၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ သိုပ်ႇသေၵေႃႈ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈၶၢဝ်ႇတၢင်ႇႁူဝ်ၽွင်ႈၶႃႈၼႃႇ။ ၶၼ်ၶမ်းတႄႉၵေႃႈ လႆႈဝႃႈလူင်းမႃးၼႆၶႃႈၼေႃႈ။ ယူႇၽၢႆႇတႂ်ႈ 100 သႅၼ်မႃး 2-3 ဝၼ်းယဝ်ႉၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈၼႆႉတႄႉၵေႃႈ မၼ်းတိုၵ်ႉၸဝ်ႉလႄႈ ၶၼ်ၶမ်းလႄႈ ၶၼ်ငိုၼ်း တေဢမ်ႇပႆႇဢွၵ်ႇၼႆၶႃႈၼႃႇ။ ႁဝ်းၶႃႈထွမ်ႇတူၺ်းၶၢဝ်ႇတၢင်ႇဢၼ်ၽွင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ သိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉလွင်ႈဝႃႈ သိုၵ်းမၢၼ်ႈၽွတ်ႈၽၢႆႇႁူမ်ႇလူမ်ႈၸိူဝ်ႉၸၢတ်ႈ NSP ၼၼ်ႉ ပဵၼ်ဢီႈသင် ဝႃႈၼႆၶႃႈ။ သိုၵ်းမၢၼ်ႈၼႆႉ ၸဵမ်မိူဝ်ႈလၢႆသိုပ်ႇလၢႆပၢၼ်ၵေႃႈ ၶဝ်တိုၼ်းမီးၸုမ်းၸွပ်ႇဝႆႉတႃႇၶၢဝ်ႇ တႃႇၶဝ်ပၼ်ႇၵၢၼ်လႆႈလီ တႃႇပၵ်းတႃပႂ်ႉတူၺ်း ၸုမ်းၸိူဝ်းဢမ်ႇႁၼ်လီၼိူဝ်ၶဝ်ၸိူဝ်းၼႆႉ ဝၢႆးယိုတ်းမိူင်း 2021 ၼႆႉယဝ်ႉ လုၵ်ႉတီႈၸုမ်းၽူႈၸွပ်ႇၶဝ်ၼၼ်ႉသေ မႃးၶွတ်ႇၽွတ်ႈပဵၼ်ၸုမ်းၽၢႆႇဢဝ်လွင်ႈႁူမ်ႇလူမ်ႈၸိူဝ်ႉၸၢတ်ႈ ဢၼ်ႁွင်ႉဝႃႈ National Security Bureau ၼႆၼၼ်ႉထႅင်ႈ။ ၽူႈထတ်းသၢင်ၵၢၼ်မိူင်း ၵမ်ႈၼမ်ႁၼ်ထိုင်တႄႉၵေႃႈ လုၵ်ႉတီႈၸုမ်းၽူႈၸွပ်ႇ ၸဵမ်မိူဝ်ႈပၢၼ်ၸွမ်ၸိုၵ်းသိုၵ်းမၢၼ်ႈ ၶိၼ်ႇယုၼ်ႉမႃးပုၼ်ႉလူးၵွၼ်ႇ ဝႃႈၼႆၶႃႈ။ ၸွမ်ၸိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပူတ်းမွၵ်ႇႁူဝ်သိုၵ်းသေ လၢႆႈၶူဝ်းပဵၼ်ၸွမ်ၸိုင်ႈမႃးၼႆႉ တဵၵ်းၶိၼ်ပၼ်ႇၵၢၼ်ၸုမ်းၽၢႆႇဢဝ်ႁူမ်ႇလူမ်ႈၸိူဝ်ႉၸၢတ်ႈၼႆႉမႃး။ ၸုမ်း NSP ဢၼ်ဝႃႈၼႆႉ သိုၵ်းမၢၼ်ႈၼႅတ်ႈၶွတ်ႇၽွတ်ႈ ၼႂ်းလိူၼ်ၾႅပ်ႉဝႃႇရီႇ ပီ 2021 မိူဝ်ႈတိုၵ်ႉတႄႇယိုတ်းမိူင်းၽွင်းၼၼ်ႉ ႁူဝ်ပဝ်ႈမၼ်းပဵၼ်ၵူၼ်းၼႂ်းႁွင်ႈၵၢၼ်ၼႂ်းမိူင်း။ မိူဝ်ႈလဵဝ်တႄႉၵေႃႈ မိၼ်းဢွင်ႇလၢႆႇ ယူႇၼႂ်းတၼ်းႁဵင်းၸွမ်ၸိုင်ႈ ဢၼ်တႅင်ႇတင်ႈဢဝ်ႁင်းၵူၺ်းၼၼ်ႉ မႃးပဵၼ်ႁူဝ်ပဝ်ႈ NSP သေ ဢွၼ်ႁူဝ်တင်း ၽူႈမီးၸၼ်ႉဢၼ်ပဵၼ်ၸႂ်လဵဝ်ၵၼ် ၶွတ်ႇၽွတ်ႈဝႆႉ 13 ၵေႃႉ ၼႂ်းၼၼ်ႉ ဢၼ်ယူႇၼႂ်းၼႃႈသိုၵ်းမၢၼ်ႈတဵမ်တူဝ် ပႃးဝႆႉႁူၵ်းၵေႃႉ ဝႃႈၼႆၶႃႈ။ ယွၼ်ႉၼၼ်လႄႈ NSP ၼႆႉ မီးၵုမ်းၵၢၼ်သိုၵ်းသုင်သုတ်း ၸွမ်ၸိုၵ်းသိုၵ်းမၢၼ်ႈ ၸွမ်သိုၵ်းလူင် ယႄးဝိၼ်းဢူး သမ်ႉပဵၼ်ဝႆႉၵႅမ်ႁူဝ်ပဝ်ႈမၢႆသွင်ဝႆႉသေ ဢူးၺူဝ်ႇသေႃး သမ်ႉပဵၼ်ဝႆႉၵႅမ်ႁူဝ်ပဝ်ႈမၢႆၼိုင်ႈ။ ၽူႈၼမ်းၼႂ်းၵေႃႈ ပဵၼ်ဝႆႉၽူႈမီးၸၼ်ႉၼႂ်းသိုၵ်းမၢၼ်ႈ ၽၢႆႇဢဝ်ႁူမ်ႇလူမ်ႈသိုၵ်း ဝႃႈၼႆၶႃႈ။ ပေႃးမႃးတူၺ်းလၢႆးၶွတ်ႇၽွတ်ႈၸုမ်း NSP ၼႆႉ သိုၵ်းမၢၼ်ႈၶဝ် ၶႂ်ႈၼႄဝႃႈ ပိူင်မၼ်း ၵူၼ်းမိူင်းလႄႈသိုၵ်း ႁူမ်ႈၵၼ်ၽွတ်ႈဝႆႉ ဝႃႈၼၼ်သေတႃႉ တိုၼ်းပဵၼ်တၢင်းလူဝ်ႇၶဝ်ႈသိုၵ်းမၢၼ်ႈၵူၺ်း ဝႃႈၼႆၶႃႈ။ ပွင်ႇဝႃႈၼႆ ၶဝ်တေၸွမ်းၸွပ်ႇ ၸွမ်းတီႉ ၸွမ်းယွပ်း လိူဝ်ႁၢဝ်ႈႁႅင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ပဵၼ် တေလႆႈဝႃႈ ၸွမ်သိုၵ်းလူင် ယႄးဝိၼ်းဢူး ဢၼ်ၶိုၼ်ႈမႃးပုတ်ႈတႅၼ်း တၢင်ၼႂ်း ဢၼ်ပဵၼ်ၸွမ်ၸိုၵ်းသိုၵ်းမၢၼ်ႈယူႇ ယၢမ်းတေႃႈလဵဝ်ၼႆႉၵေႃႈ တၢမ်တူဝ်မၼ်းၵေႃႈ ပဵၼ်ၽူႈၸွပ်ႇၼႆၶႃႈၼႃႇ။ ယဝ်ႉႁူင်းႁဵၼ်းမႃး ယဝ်ႉၸၼ်ႉၸွမ်မႃး ၽၢႆႇၽူႈၸွပ်ႇၼႆၶႃႈၼေႃႈ။ မၼ်းလႆႈတေလူင်ႉလႅၼ်ႇ ၽၢႆႇၵၢၼ်သၢႆႇပႃႇ ဢိၼ်ႇထႃႇၼႅတ်ႉ ၵဵဝ်ႇၵပ်းလူၺ်ႈလွင်ႈၶွမ်ႇပိဝ်ႇတိူဝ်ႇ ပၢႆးၸၢင်ႈၵၢပ်ႈပၢၼ်မႂ်ႇၸိူဝ်းၼႆႉၼႆၶႃႈ။ မၼ်းၸူၵ်းမႃးၽၢႆႇၼႆႉ ယွၼ်ႉၼၼ်လႄႈ လွင်ႈႁူမ်ႇလူမ်ႈၵူၼ်းမိူင်းလႄႈ လွင်ႈႁူမ်ႇလူမ်ႈၸိူဝ်ႉၸၢတ်ႈဝၢၼ်ႈမိူင်း လႄႈ လွင်ႈဢၼ်တေၵႂႃႇယႃႉၵဝ်း လွင်ႈႁူမ်ႇလူမ်ႈ တၢင်ႇၸုမ်းတၢင်ႇၸိူဝ်း ၸုမ်းဢွၼ်ႇၸုမ်းဢီႈ ၸုမ်းလုၵ်ႉၽိုၼ်ႉၸိူဝ်းၼႆႉတႄႉ တိုၼ်းၶဝ်တေၶတ်းၸႂ်ယႃႉႁဵတ်းၵႂႃႇလိူဝ်ၵဝ်ႇယူႇယဝ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ မိူဝ်ႈဝႃးတႄႉၵေႃႈ တေမီးၶၢဝ်ႇဢၼ်လူင်ယႂ်ႇတႄႉၵေႃႈမီး ႁူဝ်ႉ လႆႈၵူၼ်ႇလူင်းလူႉပင်းလႄႈတဵင် ထိုင်တီႈပေႃးလႆႈမီးၵူၼ်းလူႉတၢႆၵႂႃႇ ၼႂ်းဝဵင်းတၢင်ႉယၢၼ်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ ပီႈၼွင်ႉၶဝ်ၼႆႉၵေႃႈ ႁႂ်ႈလႆႈမေႃၾၢင်ႉသေ ယူႇၵႂႃႇဝူင်ႈဝၢင်းၼႆႉ သင်ၸိူဝ်ႉဝႃႈ ၽူၼ်တူၵ်းမႃးထပ်းၵၼ် ၵူႈဝၼ်းၵူႈဝၼ်းၼႆၸိုင် ၸၢင်ႈတေပဵၼ်မႃးလႆႈထႅင်ႈ လွင်ႈတၢင်းၸိူဝ်းၼႆႉၼႆၶႃႈၼႃႇ။ မီးထႅင်ႈၶၢဝ်ႇႁူဝ်ၼႆႉၶႃႈ။ ၶၢဝ်ႇ SPM တႅမ်ႈမႃးတီႈဝဵင်းၼမ်ႉတူႈ ၽူႈၸၢႆးသွင်ၵေႃႉၼႆၶႃႈၼႃႇ ၵႂႃႇဢဝ်မၢၵ်ႇပွႆႇပႃ သမ်ႉၵႂႃႇတိူဝ်ႉၺႃး မၢၵ်ႇတႅၵ်ႇႁေၵေႃႈ လူႉတၢႆၼိုင်ႈၵေႃႉ တီႈၼမ်ႉမီးၼႆၶႃႈ။ လိၵ်ႈမၢၼ်ႈတႄႉ တႅမ်ႈဝႆႉ ၼမ်ႉမီးၶျွင်းၼႆၶႃႈၼႃႇ။ ယူႇၼၼ်ႉလႄႈၶႃႈ ဢမ်ႇႁူႉဝႃႈ ၽၢႆႇတႆးႁဝ်းႁွင်ႉၸိူင်ႉႁိုဝ် သင်ဢွၵ်ႇၽဵၼ်ႇသဵင် ဢမ်ႇၽဵၼ်ႇၽိတ်းၵႂႃႇၼႆၵေႃႈ ယွၼ်းၼွမ်းၼႆၶႃႈ။ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ပူၼ်ႉမႃး ယၢမ်းၵၢင်ၼႂ် 11 မူင်းၼၼ်ႉ ၽူႈၸၢႆးသွင်ၵေႃႉၼႆၶႃႈၼႃႇ ဢၼ်ယူႇၼႂ်းဝဵင်းၼမ်ႉတူႈၼႆၶႃႈ ဢၢင်ႈၵႂႃႇဢဝ်မၢၵ်ႇပွႆႇပႃၶႃႈၼေႃႈ ၵႂႃႇႁေ ဢဵၼ်းၵႂႃႇပွႆႇတီႈမႄႈၼမ်ႉမီးၼႆၶႃႈၼေႃႈ ၼမ်ႉမီးၼႆၶႃႈ ႁွင်ႉၼမ်ႉမီး။ ၽွင်းယၢမ်းတႃႇတေၵႂႃႇပွႆႇမၢၵ်ႇၼၼ်ႉၵေႃႈ သမ်ႉၵႂႃႇယဵပ်ႇၺႃးမၢၵ်ႇဢၼ်ပိူၼ်ႈႁၢင်ႈဝႆႉလႄႈ ၽူႈၸၢႆး ဢႃႇယု 30 ပီ ၸိုဝ်ႈႁွင်ႉဝႃႈ ၸၢႆးမွင်ႇဢၢႆႈၵျၢၼ်ႇၼႆၶႃႈၼေႃႈ ၸၢႆးဢၢႆႈၵျၢၼ်ႇ လူႉတၢႆၵႂႃႇပႅတ်ႈ ဝႃႈၼႆၶႃႈ။ မၢၵ်ႇၼၼ်ႉ ႁၢင်ႈဝႆႉႁိမ်းမၢၵ်ႇႁိၼ် တဵင်ဢွၼ်ႇဝႆႉႁိမ်းၾင်ႇၼမ်ႉၼႆၶႃႈၼႃႇ။ မၼ်းသမ်ႉဢမ်ႇႁူႉၵႂႃႇ ၶွင်လူမ်ႉသေၵေႃႈ ၵိုင်ႉၵၢင်ႉၽုင်ႉတႅၵ်ႇ မၢၵ်ႇၸိူဝ်းၼႆႉ သမ်ႉၵိုင်ႉၵၢင်ႉမႃးတႅၵ်ႇသႂ်ႇၼႃႈဢူၵ်းမၼ်းၸိူဝ်းၼႆႉလႄႈ ဢမ်ႇတၼ်းလႆႈယူတ်းယႃသင် လူႉတၢႆၵႂႃႇထင်တီႈ ဝႃႈၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းသူၼ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်မၼ်းၸၢႆး လုမ်းလႃးသၢင်းၵျူဝ်ႇပၼ် ၽင်ဝႆႉႁိမ်းၾင်ႇၼမ်ႉၼၼ်ႉ ၵမ်းလဵဝ် ဝႃႈၼႆၶႃႈ။ ၵူၼ်းဢၼ်လူႉတၢႆၵႂႃႇ မွင်ႇဢၢႆႈၵျၢၼ်ႇ ဢၼ်ဝႃႈၼႆႉ ပဵၼ်ၵူၼ်းဢၼ်လုၵ်ႉတၢင်းမိူင်းၶႄႇမႃးႁေ မႃးယူႇတီႈၼႂ်းဝၢၼ်ႈပၢင်လူင် ပွၵ်ႉ 2 ဝႃႈၼႆၶႃႈ။ တႄႇၼႂ်းပီ 2026 တႄႇဢဝ်လိူၼ်ၸၼ်ႇၼဝႃႇရီႇ တေႃႇထိုင်လိူၼ်ထူၼ်ႈ 6 ဝၼ်းထီႉ 8 ၼႆႉၸိုင် ၼႂ်းၶၢဝ်းတၢင်း 5 လိူၼ်ၼႆႉၵူၺ်းၼႆၶႃႈ ယွၼ်ႉပိူဝ်ႈမၢၵ်ႇဢၼ်ပိူၼ်ႈၾင်လိၼ် မၢၵ်ႇဢၼ်ႁၢင်ႈဝႆႉၸိူဝ်းၼႆႉသေ ၵူၼ်းဢၼ်လႆႈလူႉတၢႆၵႂႃႇ မီးယဝ်ႉ 17 ၵေႃႉၼႆၶႃႈၼႃႇ။ ၼႆႉၵေႃႈ ၶၢဝ်ႇငၢဝ်းၼႂ်းမိူင်းႁူမ်ႈတုမ် မိူင်းတႆးပွတ်းႁွင်ႇႁဝ်းၶႃႈ ၶိူဝ်းယဵပ်ႇၺႃးမၢၵ်ႇၼႆႉၵေႃႈ ပႆႇယဝ်ႉပႆႇတူဝ်ႈလႆႈၼႆၶႃႈၼေႃႈ။ ၶၢဝ်းယၢမ်းၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ႁူဝ်ၶမ်ႈမႃးၶႃႈၼႃႈ။ တွၼ်ႈတႃႇၼႂ်းၼႆႉတႄႉၵေႃႈ ၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႉၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ယႂ်ႇၼမ်သေၵမ်း။